မႃးသင်ႇၵၼ်ဝႆႉ။ ႁဝ်းၵေႃႈ ဢၼ်မႃးလၢတ်ႈၼႄမိူဝ်ႈလဵဝ် ႁဝ်းၵေႃႈ တႄႇၵွၼ်ႇႁူႉၵေႃႈ ဢမ်ႇၸႂ်ႈ။ လႆႈၵႂႃႇႁႃမႃးႁေလႄႈ ဢၼ်ႁူႉမႃး ၽိူမ်ႉမႃး ၽိူမ်ႉမႃး။ ႁဝ်းၵေႃႈဝႃႈ တႆး တႆးၼႆႉ တႄႇၵွၼ်ႇၼၼ်ႉ မၼ်းၵေႃႈဢမ်ႇၸႂ်ႈတႆး ပဵၼ်ၸိုဝ်ႈမၼ်း ၶွင်ၸိၼ် ၶွင်ၶႄႇၶဝ် မၢႆသင်ၵေႃႈ မၼ်းပဵၼ်ဢၼ်ၼၼ်ႉမႃး။ မိူၼ်ၸိူင်ႉဢၼ်မိူဝ်ႈလဵဝ် ၼႂ်းမိူင်းၶႄႇ မီးယူႇၵွင်ႈသီႈ ဢၼ်ဝႃႈၼၼ်ႉ မီးယူႇ ၵူၼ်းမိူဝ်ႈလဵဝ် ႁွင်ႉယူႇၵျွင်းၼႆႉ မီးယူႇ 180 လၢၼ်ႉၼႃႇ၊ 18 မႃးၸႂ်ႈ။ ဢူဝ်ႈ 180 လၢၼ်ႉ။ ဢူဝ်ႈ တီႈၶဝ်ၼၼ်ႉ ႁႃမႅၼ်ႈသင်ဢႃႈၼႆ ႁႃမႅၼ်ႈဢၼ် ၽၼ်းၶဝ်ႈၸိူဝ်းၼႆႉ ပိူၵ်ႇၶဝ်ႈၸိူဝ်းၼႆႉ ၵႂႃႇမီးမၢၵ်ႇႁိၼ် ၵႂႃႇမီးၼႂ်းမၢၵ်ႇႁိၼ်ၼၼ်ႉ။ ၵမ်းၼႆႉ ၶဝ်သမ်ႉဢဝ် ဢၼ် ပိူၵ်ႇၶဝ်ႈၸိူဝ်းၼၼ်ႉ ၵႂႃႇၸၢမ်းမႃး C14 ၼႆႉ သမ်ႉဢႃႇယုမၼ်း ပေႃးမီးၵႂႃႇ 7000 ၵႂႃႇပီ 7000 ၵႂႃႇပီလႅဝ်ႉ။ ဢၼ်ၼေႃႈ။ ဢူဝ်ႈ မၼ်းသမ်ႉၸဝ်ႉပဵၼ်ထၢၼ်ႇၼႆႉ ႁိုင်ပဵၼ်ထၢၼ်ႇၼႆႉ။ ၵမ်းၼႆႉ ၶဝ်ၵေႃႈႁပ်ႉမႃးပဵၼ် ၼႃးၶဝ်ႇၶျႃႇ ဢၼ်ႁဝ်းႁဵတ်းၼႃးၼႆႉ ၶဝ်ၵေႃႈႁွင်ႉၼႃးၵႃႈၼၼ်ႉၵေႃႈ ၶဝ်ၸင်ႇႁပ်ႉမႃး တၢင်းသူၼၼ်ႉ ဢၼ်ႁဵတ်းၼႃးပဵၼ်ၸိူင်ႉႁိုဝ် တင်းတၢင်းႁဝ်းၼႆႉပဵၼ်ၸိူင်ႉႁိုဝ်ၼႆ ႁဝ်းၵေႃႈဢမ်ႇၸၢင်ႈႁဵတ်းႁိုဝ် ႁဝ်းၵေႃႈဢဝ်ဢၼ်ဢႅၵ်ႇႁဝ်း ထႆႁဝ်း ၽိူဝ်ႁဝ်း ၸိူဝ်းၼႆႉ ဢွၵ်ႇႁၢင်ႈမၼ်းသေလႄႈ ၵႂႃႇတၢင်ႇၼႄၶဝ်။ ၽိူဝ်ႇၵႂႃႇတၢင်ႇၼႄၼႆႉ တႃႇၶဝ်ၼႆႉ ဢမ်ႇလၢၵ်ႇလၢႆးသင်လူး။ ဢၼ်ၼႆႉ ႁဝ်းမီးယူႇၵဝ်ႇၵဝ်ႇယဝ်ႉ။ ပိူၼ်ႈသမ်ႉမီးဢၼ်မၢႆမၼ်းၼႃႇ၊ ႁဝ်းသမ်ႉဢမ်ႇမီးဢၼ်မၢႆမၼ်း၊ ႁဝ်းၵၼ်ႉၵႂႃႇၵဵပ်းမၼ်းၼၼ်ႉၼႃႇ။ ႁဝ်းမႃးပႅၵ်ႇၵၼ်ဢၼ်ၼႆႉဢဝ်သေ ႁဝ်းဢမ်ႇမီးဢၼ်ၼႆႉမၼ်း။ ၵမ်းၼႆႉ တႄႉတႄႉမၼ်းၵေႃႈ ၶဝ်ၵေႃႈယူႇၽၢတ်ႇၽၢတ်ႇၽႄၽႄၵၼ် လၢႆၸိူဝ်ႉလၢႆယၢင်ႇၼႆႉ။ ၸိုဝ်ႈဢၼ်ၵျွင်းၼႆႉတႄႉ တိုဝ်းမႃးပဵၼ်ႁဵင်ပီယဝ်ႉ။ ၵူၼ်းဢၼ်တၢင်ႇၸိူဝ်ႉတၢင်ႇၸိူဝ်ႉ ၸင်ႇဢဝ်မႃးၶွၼ်ႈသႂ်ႇ ၶွၼ်ႈသႂ်ႇၵႂႃႇ။ ၽိူဝ်ႇၵႂႃႇၽႅဝ်တီႈၼၼ်ႈ ၶဝ်ၼႆႉ ပိူၼ်ႈပဵၼ်ၵူၼ်းမေႃလိၵ်ႈၵေႃႉၵွႆးလူင် ဢၼ်မႃးၸူးႁဝ်းၼႆႉ။ ပႆႇႁဝ်းတေႁွင်ႉသူ ၵျွင်းတႆးၼႆ ၸွင်ႇလႆႈႁႃႉၼႆ ႁႃႉ မႃးလႆႈၼၼ်ႉၼႃႇ။ ၶဝ်ၵေႃႈသမ်ႉပၼ်ၼႃႇ ပဵၼ်သင်ၼႆ ဢၼ်သူဝႃႈတႆးတႆးၼႆႉ ဢၼ်မႃးၸႂ်ႉတိုဝ်းၼႆႉ မၼ်းတူၵ်းလိုၼ်းၵျွင်းၼႆႉႁႅင်းၼႃႇ မၼ်းတေႁဵတ်းႁိုဝ်မႃးၵိုၵ်းၵၼ်လႆႈ။ ဢႃႇယုမၼ်းမိူၼ်ၵၼ်ၼႆႉ။ တႆးၵျွင်းၼႆလူး မႃးသႂ်ႇတၢင်းၼႃႈမၼ်းၼႆႉ ဢၼ်ၼၼ်ႉၵေႃႈမၼ်းလၢႆ ဢႃႇယုမၼ်းမိူၼ်ၵၼ် ၵျွင်းတေလႆႈဝႆႉ ၵျွင်းၵေႃႈဝႆႉၵျွင်းၵူၺ်း။ ပႆႇဝႃႈတၢင်းႁဝ်းလၢတ်ႈၵႂၢမ်းၼႆႉ မႃးလၢတ်ႈၼႆတႄႉ မၼ်းပွင်ႇၵၼ်ယူႇ။ ပေႃးတေသူတေၵႂႃႇမၢႆသႂ်ႇၼႂ်းပပ်ႉမႂ်းပႃး တေၵႂႃႇဢၢၼ်ႇဢဝ်ၸိူင်ႉၼၼ် မၼ်းလၢႆၼၼ်ႉၼႃႇ။ ၽိူဝ်ႇၵႂႃႇမႃးထိုင်ၶဝ်ႈ ၵိၼ်ၶဝ်ႈမႃးယဝ်ႉၼႃႇ။ ၽိူဝ်ႇမႃးၵိၼ်ၶဝ်ႈမႃးယဝ်ႉၼႆ ဢၼ်တႆးႁဝ်းတီႈလႂ်ၵေႃႈ ဢၼ်ႁူႉမူတ်းမူတ်း ဢၼ်ပႅၵ်ႇသေဢိတ်းၼႆႉ ပဵၼ်လဝ်ႈယဝ်ႉ။ ဢဝ်လဝ်ႈ ၵိၼ်လဝ်ႈယဝ်ႉ ၵိၼ်လဝ်ႈယဝ်ႉ ၼၼ်ႉၼႃႇ။ ဢူဝ်ႈ လဝ်ႈၼႆႉ သမ်ႉၸႂ်ႈတႄႉဢႃႈ။ မိူၼ်ၵၼ်တႄႉတႄႉ။ ဢေႃႈ ၵမ်းၼႆႉ ၽႂ်လဝ်ႈၶဝ်ႈၵႂႃႇဢိတ်းၵေႃႈ ၵႂၢမ်းၼႆႉ မၼ်းမွၼ်ႈမႃးယဝ်ႉၼႃႇ။ မႂ်းၵႄႇလၢႆပီၼႆ။ ဢူဝ်ႈ ဢၼ်ၼၼ်ႉ မၼ်းထၢမ်ႁဝ်း ဢႃႇယုဢသၢၵ်ႈလူးၼႆ။ တီႈတၢင်းၼိုင်ႈ မၼ်းမီးၵဝ်မႂ်းၵူၺ်း မီးတၢင်ႇၸိူဝ်း။ ႁဝ်းၶိုၼ်းတွပ်ႇဝႃႈ ၵဝ်ၵႄႇ 64 ပီ။ ဢေႃႈ ဢူဝ်ႈ မႂ်းၼွင်ႉၸၢႆး ၵႂၢမ်းၼႆႉ ၶဝ်ႈၵၼ်လီၼႃႇ။ တီႈၵႂၢင်သီႇၼေႃႈ။ တီႈၵႂၢင်သီႇ။ ပႆႇဝႃႈ ၶႂ်ႈဢႅဝ်ႇတီႈၶဝ်ၼႆ မၼ်းတေလႆႈၵႂႃႇၵႂၢင်သီႇ။ မၼ်းမီး မိူၼ်ၸိူင်ႉၵေႃလိၵ်ႈလၢႆးၾိင်ႈငႄႈ ဝႃႈသင်သင်ၸိူဝ်းၼၼ်ႉ မၼ်းဢမ်ႇမီး။ မၼ်းတေလႆႈတိတ်းတေႃႇ ၸုမ်းထွင်ႈထဵဝ်ႈၶဝ်။ တီႈမိူင်းႁူဝ်ပိုင်း မၼ်းသင်ႇဝႆႉ ၶႂ်ႈထူပ်းပီႈၼွင်ႉၵျွင်း ၶႂ်ႈၽႅဝ် ဢႅဝ်ႇထိုင်ပီႈၼွင်ႉၵျွင်း။ ပႆႇဝႃႈၸိူင်ႉၼၼ် ၶဝ်တိတ်းတေႃႇႁဝ်း ၸွင်ႇလႆႈၵွၼ်ႇ။ ပေႃးဢမ်ႇၸိူင်ႉၼၼ် ႁဝ်းၵေႃႈႁႃၵၼ်ၵၢင်တၢင်း ႁႃဢမ်ႇလႆႈယဝ်ႉ။ ဢေႃႈ ပေႃးၵႂႃႇႁႃႁၼ် ၶဝ်ၵေႃႈသမ်ႉပွင်ႇၵၼ်ဝႆႉယူႇ။ ၶဝ်ၵေႃႈၸူမ်းလၢတ်ႈဝႆႉယူႇ။ ၵွႆးလၢႆးယူႇလၢႆးသၢင်ႈလၢႆးၵိၼ် မိူၼ်ၸိူင်ႉၼင်ႇ ႁဝ်းယူႇၸွမ်းၽႂ်ၵေႃႈ တၢင်းၼၼ်ႉႁူမ်ႇပေႉႁဝ်းၵႂႃႇၼႃႇ။ ၶဝ်ၵေႃႈၵိၼ်ဢၼ်မိူၼ်ၶႄႇၼႆႉၵႂႃႇယဝ်ႉ။ ဝေႃးႁၢၼ်ၵေႃႈ လေႃးၶွင်ၶဝ်ဝႆႉၼမ်ဝႆႉယဝ်ႉ။ ၸိူင်ႉၼၼ်တေႃႈ ႁဝ်းၵေႃႈဢမ်ႇၸၢင်ႈႁဵတ်းႁိုဝ် ဢၼ်မၼ်းပဵၼ်မႃးယဝ်ႉၼႃႇ။ ဢေႃႈ ၵွႆးၵႃႈ ႁဝ်းလႆႈႁူႉၸၵ်းၵၼ် 180 လၢၼ်ႉ ဢၼ်ၼၼ်ႉ ပႆႇဢဝ်ႁဝ်းဝႃႈၼႆ သမ်ႉဝႃႈၼမ်မၼ်းၼမ်ဢႃႈ။ ၵမ်းၼႆႉ ပႆႇဝႃႈၵႂႃႇတူၺ်းၽၢႆႇၶႄႇၼႃႇသမ်ႉ တင်းမူတ်းမူတ်းၼႃႇ မိူင်းၶဝ်သမ်ႉမီး 1400 လၢၼ်ႉၼႃႇၼႆႉ။ တင်းမူတ်းမူတ်းသမ်ႉမီးဢၼ်ၼၼ်ႉၼႆႉ။ ၵူၺ်းၵႃႈ ၵွပ်ႈပိူဝ်ႈၶဝ်မီး 180 လၢၼ်ႉၼႆႉ လိၵ်ႈၶဝ်ၼႆႉ ၸွင်ႈၼႆႉ ပႃးၼိူဝ်ငိုၼ်း ရႅၼ်ႇမိၼ်ႇပီႇၶဝ်ၼၼ်ႉၼႆႉ။ ဢေႃႈ မီးဝႆႉၼိူဝ်ငိုၼ်း။ မီးဝႆႉၼိူဝ်ၼၼ်ႉၼႃႇ။ ၶဝ်ၼႆႉပဵၼ်ၵူၼ်းဢၼ်ၼမ်လိူဝ်ပိူၼ်ႈ တၢမ်းႁၢၼ်ႇၼႆၼႃႇ။ ၵေႃႈမၼ်းၵႂႃႇၵၼ်ႁႅင်းဢႃႈ။ ဢေႃႈ။ ၵေႃႈယူႇၼႆ ၵမ်းၼႆႉ ၵႂၢမ်းဢၼ်ႁဝ်းၵႂႃႇၼႂ်းမူႇဝၢၼ်ႈၸိူဝ်းၼႆႉတႄႉ မၼ်းၵေႃႈမိူၼ်ၵၼ်ယူႇ။ ဝေႃးႁၢၼ်ဢၼ်မႂ်ႇၼႆႉ ပိူၼ်ႈၵေႃႈၸႂ်ႉဢၼ်ၶွင်ၶႄႇမႃး မိူၼ်ၸိူင်ႉၼင်ႇ မိူင်းထႆးၵေႃႈၸႂ်ႉပႃႇလိမႃး ၸၼ်ႉသုင်မၼ်းၸိူဝ်းၼႆႉ ပႆႇဝႃႈႁဝ်းဢမ်ႇဢဝ်ၸၼ်ႉမၼ်း ပႆႇဝႃႈႁဝ်းဢမ်ႇဢဝ်ပၢႆးပၺ်ႇၺႃႇ ၸိူဝ်းၼႆႉမႃးလၢတ်ႈၼႆ ႁဝ်းၵေႃႈပွင်ႇၵၼ်ယူႇလူး။ တီႈမူႇဝၢၼ်ႈၼႆႉ ၵိၼ်ၶဝ်ႈၵႂႃႇလႂ်မႃးလႂ် တီႈၼၼ်ႈၵေႃႈၸင်ႇၼႆ မၼ်းပွင်ႇၵၼ်ဝႆႉယူႇ။ ၵူၺ်းၵႃႈ ဝေႃးႁၢၼ်ဢၼ်မႂ်ႇ ဢၼ်ႁဝ်းလူဝ်ႇၸႂ်ႉႁဵတ်းမႃး မႁႃႇဝိတ်ႉထယႃႇလၢႆးဝႃႈသင်ဝႃႈ ၶဝ်သမ်ႉဝႃႈ တႃႇသျူဝ်ႇၼႆႉ ဢဝ်ၶွင်ၶႄႇမႃးသႂ်ႇဢဝ်ၼႃႇ။ ဢေႃႈ။ ၸိူဝ်းၼႆႉၼႆႉ ႁဝ်းဝႃႈ မၼ်းလူဝ်ႇလႆႈႁူႉၸၵ်းၸိူဝ်းၼႆႉၼႆႉ မၼ်းၶဝ်ႈပွင်ႇၵၼ်ယူႇ။ ၵေႃႈၶဝ်ၼႆႉ မီးပိုၼ်းၵႅၼ်ႇၶႅင်လိူဝ်ႁဝ်းဢႃႈ။ ၶဝ်ၼႆႉ ဢၼ်တိုၵ်းသိုၵ်းပဵၼ်ႁၢၼ်မႃးၼႆႉ ဢၼ်တိုၵ်းသိုၵ်းပဵၼ်ၸဝ်ႈသိုၵ်းဢၼ်ယႂ်ႇယႂ်ႇၼႆႉ ပဵၼ်ၸွင်ႈၵမ်းလဵဝ်သေ ပေႃးၵႂႃႇတီႈမိူင်းၶဝ် တိုၵ်ႉၶီႇႁၢင်ႈမႃႉမႃႉႁႄလႄႈ ဢဝ်ၵုင်ႇမၼ်းဝႆႉယူႇ။ မိူၼ်ၸိူင်ႉၼင်ႇ ၶေႃႈၵႂၢမ်း ၵူၺ်းၵႃႈဝႃႈ ဢၼ်ဢႃႇယုၼႆႉ ၶဝ်ၵေႃႈဢမ်ႇၸႂ်ႉ၊ မိူဝ်ႈလဵဝ် ၶဝ်ၵေႃႈဢမ်ႇၸႂ်ႉပုတ်ႉထၽႃႇသႃႇ၊ ၶဝ်ၵေႃႈပဵၼ်လၢႆးၵဝ်ႇၼၼ်ႉၵူၺ်းၼင်ႇၵဝ်ႇ။ မိူၼ်ၸိူင်ႉၼင်ႇ ၵႂႃႇၼႂ်းဝၢၼ်ႈၼႆႉ ဢၼ်ႁဝ်းပဝ်ႇၾႆးၼႆႉ ႁွင်ႉသင် ၵွင်ႈမူဝ်ႇ ဢမ်ႇၸႂ်ႈႁႃႉ။ ၵွင်ႈမူဝ်ႇ။ ၶဝ်ၵေႃႈႁွင်ႉၵွင်ႈမူဝ်ႇၵူၺ်းၼင်ႇၵဝ်ႇ။ ၵွၼ်းၾႆး မေႃႈၶၢင် ၵဵင်းၾႆး ၵဵင်း တူမ်ႈမိူၼ်ၵၼ်မူတ်းယူႇ။ ဢေႃႈ။ ၵမ်းၼႆႉၵေႃႈ ႁၼ်ၵႆႇဢဝ်ၼႃႇ၊ ဢူဝ်ႈ ၼႆႉၵႆႇမႄႈ၊ ဢဝ် ၵႆႇမႄႈ ဢမ်ႇၸႂ်ႈၼၼ်ႉၼႃႇ။ ႁႃး ႁဵတ်းသင်ၼႆ ပႆႇၶႆႇယဝ်ႉ ၸင်ႇႁွင်ႉၵႆႇမႄႈ၊ ၼႆႉပႆႇၶႆႇလူင်။ ႁႃး ပေႃးၼႆ သမ်ႉႁွင်ႉသင် ၵႆႇၶိူင်ႇ ၼၼ်ႉၼႃႇ။ မိူၼ်ၼင်ႇၸိူဝ်းၼႆႉ မၼ်း ႁဝ်းဝႃႈ ၶိူင်ႇၼႆႉ မၼ်းဝႃႈ တိုၵ်ႉပဵၼ်သၢဝ်ယူႇၼၼ်ႉၵေႃႈ မၼ်းပႆႇဝႃႈပဵၼ်မႄႈၼၼ်ႉၼႃႇ။ ႁဝ်းၵေႃႈတေမီးမႃးယူႇ ၵေႃႈႁဝ်းလိုမ်းၵႂႃႇယဝ်ႉသေ ၶဝ်တေမႃးႁဵတ်းဢဝ်မႂ်ႇၵေႃႈ ဢမ်ႇၸႂ်ႈၵေႃႈ။ ၵေႃႈလႄႈ ႁဝ်းတွင်ႈထၢမ်ၵူၼ်းလူင်ၶဝ် ႁဝ်းဝႃႈ ပေႃးၼၼ် ႁဝ်းႁွင်ႉသူ ၸွင်ႈတႆးၼႆ ၸွင်ႇတေလႆႈဢႃႈၼႆ ဢမ်ႇလႆႈၼၼ်ႉၼႃႇ။ ႁႃး ပဵၼ်သင်ၼႆ ဢၼ်ၸိုဝ်ႈတႆးၼႆႉ မၼ်းမီးမႃးပဵၼ်ပၢႆးလင်ၵူၺ်းၼႆ၊ ဢၼ်ၼႆႉ ၸွင်ႈၼႆႉ မီးမႃးတင်းၸဝ်ႉယဝ်ႉ။ တင်းၼုမ်ႇတင်းၵႄႇ မၼ်းမိူၼ်ၵၼ် ၸႃႉမႃးၸပ်းၵၼ်လႆႈ။ ၸွင်ႈၵေႃႈ လူဝ်ႇသႂ်ႇၸွင်ႈၵူၺ်း၊ ၵေႃႈ ႁဝ်းလူဝ်ႇႁူႉပွင်ႇၶေႃႈၵႂၢမ်းၼႆႉ ႁဝ်းမိူၼ်ၵၼ်ယဝ်ႉ။ ၶဝ်ႁွင်ႉဝႃႈ ၵႂၢမ်းၵတႆး ဢၼ်ဝႃႈၵိၼ်ၶဝ်ႈၼႆႉ ၸိူဝ်းၼႆႉ မိူၼ်ၵၼ်မူတ်းၼႃႇ။ ၶေႃႈၵႂၢမ်းၼႆႉ ဢၼ်သူဝႃႈတႆးၼႆႉ မၼ်းတိုၵ်ႉၼုမ်ႇၼႃႇၼႆႉ၊ ပေႃးၵႂႃႇဝႃႈၸိူင်ႉၼႆ တႆးသမ်ႉတေတိုၼ်ႇၵႂႃႇယဝ်ႉၼႆႉ။ သမ်ႉထၢင်ႇဝႃႈၸိူင်ႉၼၼ် မၼ်းဢဝ် ဢၼ်ႁဝ်းမၢႆၼႆႉ ဢၼ်ၵဝ်ႇၵဝ်ႇၼၼ်ႉ မၼ်းမီးၼႂ်းပိုၼ်းၼႆႉ ၵႂႃႇႁႃလႆႈၼႂ်းပိုၼ်းၶႄႇၵူၺ်းၼႃႇ။ ပိုၼ်းၶႄႇၼႆႉ သမ်ႉပဵၼ်ၸိူင်ႉၼႆၼႆ ၽႂ်မႃးၶဝ်ႈၼႂ်းႁေႃၶဝ် ၶဝ်မီးဢၼ်မၢႆမၼ်းၼႃႇ။ ဢေႃႈ။ မိူၼ်ၸိူင်ႉၼင်ႇ မိူင်းတႃႈၵွင် မိူင်းတႃႈၵွင်ၼႆႉ မီး 2000 ပီပၢႆၵႂႃႇယဝ်ႉ။ မိူဝ်ႈ AD 97 120 130 ၸိူဝ်းၼႆႉ ၶဝ်ယၢမ်ႈသူင်ႇ ၽွင်းၶဵဝ် ယၢမ်ႈၵႂႃႇသူင်ႇၼႂ်းႁေႃ ထိုင်ၼႂ်းႁေႃၶႄႇၼႃႇ တီႈလူဝ်ႇယၢင်ႇၼႆႉ မၼ်းယၢမ်ႈထိုင်ၵႂႃႇၼႂ်းႁေႃၶႄႇၼၼ်ႉ လူဝ်ႇယၢင်ႇ ၶဝ်တႅမ်ႈဝႆႉၼႃႇ။ ဢၼ်ၼၼ်ႉသမ်ႉပဵၼ်လိၵ်ႈၶႄႇဢၼ်ၵဝ်ႇၵဝ်ႇၼၼ်ႉၼႆႉ သမ်ႉလူဝ်ႇပဵၼ်ၵူၼ်းဢၼ်မေႃလိၵ်ႈၶႄႇၵဝ်ႇၵဝ်ႇၼၼ်ႉ သမ်ႉၸင်ႇဢၢၼ်ႇဢွၵ်ႇမႃးလႆႈဢႃႈ။ ၶဝ်ႁွင်ႉဝႃႈတႃႈၵွင်ၼၼ်ႉၵေႃႈ ၶဝ်ႁွင်ႉသမ်ႇဢႃႈ။ သမ်ႇ။ သမ်ႇဢႃႈ။ ၵူၺ်းၵႃႈ ၶႄႇၼႆႉ ၶဝ်ဢမ်ႇဢွၵ်ႇလႆႈသမ်ႇလူင် မႃးပဵၼ်သၢၼ်ႇၼႃႇ။ ဢေႃႈ။ ဢၼ်မိူင်းတႆးၼႆႉ မိူဝ်ႈလဵဝ်ၼႆႉ ၶဝ်ႁွင်ႉယူႇၼႆႉ ပဵၼ်သၢၼ်ႇပၢင်ၼႃႇ။ သၢၼ်ႇပၢင်။ ၵေႃႈလိၵ်ႈၶဝ် လိၵ်ႈၶႄႇၼၼ်ႉ ဢၼ်ဝႃႈသၢၼ်ႇပၢင်လႄႈ သၢၼ်ႇ ဢၼ်ၼႆႉပဵၼ်တူဝ်လဵဝ်ၵၼ်ၵူၺ်း။ ၶဝ်တႅမ်ႈတူဝ်မၼ်းပဵၼ်ဢၼ်လဵဝ်ဝႆႉ။ မၼ်းတေလႆႈမႃးၵႆႇၵၼ်ၸိူင်ႉၼႆၵွၼ်ႇၼႃႇ။ ဢၼ်ၶဝ်ႁွင်ႉႁဝ်းၼၼ်ႉ ဢၼ်တင်းလူင်ႁူႉၼႆႉတႄႉဝႃႈ ၵူၼ်းၶီႇၸၢင်ႉဝႃႈ။ ဢေႃႈ။ တႆးဢမ်ႇမီးၼႆႉ ပိူၼ်ႈဢမ်ႇမီးၶီႇၸၢင်ႉၼႃႇ၊ ပေႃးတိုၵ်းသိုၵ်းၵေႃႈ မၼ်းၶီႇၸၢင်ႉဢဝ်ၼႃႇ။ ဢေႃႈ မိူင်း တႆးႁဝ်းၼႆႉၼေႃႈ။ မိူင်းတႃႈၵွင်ၼႆႉ ၶဝ်ႁွင်ႉဝႃႈပဵၼ်မိူင်းၶီႇၸၢင်ႉၼၼ်ႉၼႃႇ။ ဢေႃႈ။ ပဵၼ်ၸိုဝ်ႈမၼ်းတႃႇၵိုၵ်းႁဝ်းၼၼ်ႉၵေႃႈ ၸိုဝ်ႈၵိုၵ်း။ မိူင်းတႃႈၵွင်ၼႆႉ ၶဝ်ဝႃႈၶီႇၸၢင်ႉၼၼ်ႉၼႃႇ။ မိူင်းၶဝ်သမ်ႉ မၼ်းပဵၼ်လွင်ႈတႃႇဢၢမ်းၶဝ်ဝႆႉၼႃႇ။ ၸိူဝ်းၼႆႉ မၼ်းလူဝ်ႇၶဝ်ႈၸူးၵၼ်ၼေႃႈ ၸင်ႇဢႅဝ်ႇႁႄလႄႈ ဢၼ်ၼႆႉမၼ်းၸင်ႇဢွၵ်ႇမႃးၵႃႈၼင်ႇၵဝ်ႇ။ ႁဝ်းၶႃႈတင်းသြႃႇၸၢႆးဢွင်ႇထုၼ်း လႆႈၽႅဝ်ၵႂႃႇတၢင်းၼၼ်ႉ မီးသီႇၵမ်းၸိူဝ်းၼႆႉ သီႇပွၵ်ႈၸိူဝ်းၼႆႉ။ ဢေႃႈ။ ယင်းၵႂႃႇႁၼ်မႅၼ်ႈ ပီႈၼွင်ႉတႆးပၢင်လူင် ဢေႃႈ ၼၢင်းယိင်း မၼ်းပဵၼ်ႁိူၼ်းလူၺ်ႈ မျၢၼ်ႇမႃႇသိတ်ႉတၢၼ်ႇမူး တီႈၼၼ်ႇၼိင်းၼႆႉ ပိူၼ်ႈႁဵတ်းၼႆႉလႄႈ ၶိုၵ်ႉၸင်ႇဝႃႈ ဢၼ်ႁဝ်းမီးလွင်ႈတၢင်းမၢႆၼၼ်ႉ ႁဝ်းဝႃႈၵူၼ်းၼုမ်ႇၶဝ် ပၢႆးလင်ၸိူဝ်းၼႆႉၵေႃႈ ဢၼ်ႁဝ်းလူဝ်ႇတႅမ်ႈလူဝ်ႇမၢႆၼၼ်ႉ မၼ်းလူဝ်ႇတႅမ်ႈလူဝ်ႇမၢႆယူႇ။ ဢၼ်ႁဝ်းဢမ်ႇတႅမ်ႈမၢႆၵမ်းၼႆႉ ပိူၼ်ႈမႃးလၢတ်ႈသင်ၵေႃႈ ႁဝ်းၵုမ်ႇလႆႈဢႃႈပၢၵ်ႇထွမ်ႇယူႇၼႆ မၼ်းငိူဝ်ႈပူၼ်ႉၵႂႃႇ။ ၵွပ်ႈပိူဝ်ႈႁဝ်းမီးၼႃႇ ပေႃးႁဝ်းဢမ်ႇမီး ႁဝ်းဢႃႈပၢၵ်ႇထွမ်ႇပဵၼ်သင် ႁဝ်းသမ်ႉမီးယူႇ ၸဝ်ႈၶွင်သမ်ႉလႆႈဢႃႈပၢၵ်ႇထွမ်ႇ ၸဝ်ႈၶႅၵ်ႇၼႆ ႁိမ်းၼၼ်ႉ မၼ်းႁၢင်ႈၸႃႉဢိတ်းၼိုင်ႈ။ ႁဝ်းဝႃႈ ပႆႇမီးတၢင်းၵျေႃႇဝႃႈ ႁဝ်းမီးလႄႈ ၵူၺ်းၵႃႈ ဢၼ်ပိုၼ်းၸဝ်ႈၵဝ်ႇ တၢင်းၽၢႆႇလင်ၼၼ်ႉ ႁဝ်းမီးသင် ႁဝ်းပဵၼ်သင်မႃးၼႆ ၸိူဝ်းၼႆႉ တွင်ႈပၼ်ဝေးလႃး ၵဵပ်းသႂ်ႇ ဢၢၼ်ႇသႂ်ႇဢိတ်းၼိုင်ႈ။ ပေႃးဢမ်ႇၸိူင်ႉၼၼ် ပိူၼ်ႈတေဝႃႈႁဝ်းငိူဝ်ႈ။ ႁဝ်းမီးပိုၼ်း ဢၼ်ၼႆႉၵူၺ်းၼင်ႇၵဝ်ႇသေ သုၼ်ႇၼႆႉ ဢေႃႈ ၶႂ်ႈသင်ႇၸိူဝ်းၼႆႉ ဢိတ်းဢွၼ်ႇၼိုင်ႈ။ ဢေႃႈ ယၢမ်းၼႆႉ ဢၼ်လိူဝ်သေ ႁဝ်းမႃးထူပ်းၵၼ်ၼႆႉ မႃးၶိုၼ်းလၢတ်ႈႁႂ်ႈထွမ်ႇလႄႈ ၵေႃႈတေပိုၼ်ၽႄႈဝႃႈ ဢၼ်တေလႆႈၵပ်းသိုပ်ႇ ဢၢၼ်ႇႁႃ သွၵ်ႈႁႃၼႆႉ တေမီးပပ်ႉလိၵ်ႈၶႃႈ မီးဝႆႉသင်လၢႆလၢႆ ဢၼ် တွၵ်ႇတိူဝ်ႇ ၸၢႆးသၢင်ႇဢၢႆႈ ႁဵတ်းဢွၵ်ႇမႃး။ ဢၼ်တႅမ်ႈလွင်ႈၶဝ်လၢႆလၢႆၼႆႉ ပဵၼ် မီးဝႆႉလၢႆမဵဝ်း ဢၼ်ႁဵတ်းဝႆႉယူႇ ယၢမ်းလဵဝ် ဢၼ်တႃႇႁႂ်ႈလုၵ်ႈလၢၼ် ပေႃးလႆႈသွၵ်ႈႁႃႁူႉ ဢၼ်ပပ်ႉလိၵ်ႈ ဢၼ်ႁဵတ်းဢွၵ်ႇမႃး။ ဢၼ်တႅမ်ႈႁႃလွင်ႈၸွင်ႇယူႇလၢႆလၢႆၼႆႉတႄႉ ပႆႇဝႃႈမီး ႁဝ်းၼႆႉ မၢင်ႉႁႃလွင်ႈပိုၼ်း မိူဝ်ႈႁဝ်းပဵၼ်ၵူၼ်းပၢၼ်ၼုမ်ႇ ႁဝ်းႁူႉဝႃႈ ႁဝ်းၵူၼ်းၼုမ်ႇၼေႃႈ ႁဝ်းၵေႃႈလဵၵ်ႉလၢႆး ႁဝ်းလူဝ်ႇလႆႈႁဵတ်းပွႆးပီမႂ်ႇဝႃႈ ပွႆးၶိူဝ်းတႆးဝႃႈၼႆ ႁဝ်းလူဝ်ႇႁဵတ်းဢၼ်ၼႆႉ တမ်းတင်ႇႁႄ တမ်းၽိူၼ်ႁႄ မႃးၵႃႈႁႄ ၵွင်ႁႄ ပႆႇယဝ်ႉႁႄ သွင် ၵၢင်ၶိုၼ်းမႃးၵေႃႈ ႁဝ်းၽဵဝ်ႈႁႄၼႆ ပွင်ႇဝႃႈ ၵၢၼ်ၵူၼ်းၼုမ်ႇယဝ်ႉ ၶၢဝ်းၼၼ်ႉ ႁဝ်းပွင်ႇၸိူင်ႉၼႆၵူၺ်း ႁဝ်းၵေႃႈဢမ်ႇႁူႉ။ ဢေႃႈ ႁဝ်းပဵၼ်ၵူၼ်းဝၢၼ်ႈမႃးၵူၺ်းၵဝ်ႇၼႃႇ။ ပၢႆးလင်ၼႆႉ ၸင်ႇဝႃႈ ပိူၼ်ႈသမ်ႉထၢမ်ႁဝ်း မိူင်းတႆးၵဝ်ႈႁႆးႁေႃဝႃႈ တေႃႇႁၢၼ်ႉမၢၼ်ႈၶဝ်သမ်ႉ မႃးၵူဝ်ႁဝ်းဢႃႈ ႁဝ်းၽွမ်ႉၵၼ်ၼႃႇ ၵဝ်ႈမိူင်းၼႃႇ မိူင်းတႆးၵဝ်ႈႁႆးႁေႃ ဢၼ်မၢၼ်ႈၶဝ်ဝႃႈ သျၢၼ်းၵူဝ်းပီႇတွင်ႇ ဢၼ်ဝႃႈၼၼ်ႉ။ ၵမ်းၼႆႉ ၽိူဝ်ႇတေမႃးဢၢၼ်ႇပဵၼ် သျၢၼ်းၵူဝ်းပီႇတွင်ႇၼႆႉ ပဵၼ်ဢၼ်လႂ် ဢၼ်လႂ် ဢၼ်လႂ်ၼႆ ဢၢၼ်ႇၼႆႉ ဢဝ်ပိူင်ၵႂႃႇပိူင်မႃးၼၼ်ႉၼႃႇ။ ဢၢၼ်ႇၼႆႉ ပဵၼ်ပိူင်ၵႂႃႇပိူင်မႃး။ ဢေႃႈ ဢၼ်ၼႆႉ ၸင်ႇတေႁူႉၵႂႃႇ မၼ်းတေလႆႈၸုၵ်းၼိူဝ်ပီမၼ်းႁေလႄႈ လၢတ်ႈၼႆ။ ၶၢဝ်းၼၼ်ႉ ပဵၼ်ဢၼ်လႂ် မၼ်းလူဝ်ႇတင်ႈၼိူဝ်ပီမၼ်းႁေလႄႈ ၸင်ႇလႆႈၵဵပ်းဢွၵ်ႇမႃး ၵဵပ်းဢွၵ်ႇမႃး။ ဢၼ်ႁဝ်းၵႂႃႇထၢမ်ၵၼ်ၼႆႉ ၵမ်ႈၼမ် ၽႂ်ၵေႃႈဢမ်ႇတၼ်း မၼ်းၵေႃႈဢမ်ႇၸႂ်ႈပဵၼ်ဢပျတ်ႈၽႂ်။ တၢင်းပွတ်းႁွင်ႇၼႆႉ ၶဝ်တေဝႃႈ လႂ်ႁဝ်း လႂ်ႁဝ်း ၸဝ်ႈတူၺ်း ၸဝ်ႈတူၺ်းၼႆ။ ဢၼ်ႁဝ်းၸဝ်ႈၼၼ်ႉ သႆႈၵေႃႈတႅၵ်ႇ ၶီႈလဝ်ႈၵေႃႈႁူင်ႈ။ ၵေႃႈၼၼ်ႉ မၼ်းဢဝ်ယုင်ႈမူတ်းဢႃႈ။ လူဝ်ႇလႆႈၶိုၼ်းၵဵပ်းတွမ်ႁွမ်ႁႃ ဢၼ်မၼ်းၵိုၵ်းၵၼ်။ ၵမ်းၼႆႉ ဢၼ်မီးၼႆႉ လူဝ်ႇပဵၼ်ပပ်ႉၼႂ်းႁေႃၶႄႇၼႆႉၵူၺ်းဢေႃႈ။ လူဝ်ႇႁႃပီႈၼွင်ႉ ၼႂ်းပီႈၼွင်ႉတႆးၼိူဝ်ၶဝ် ဢၼ်မေႃလၢႆးၶႄႇ ဢၼ်မေႃလိၵ်ႈၶႄႇၵဝ်ႇၵဝ်ႇၸိူဝ်းၼၼ်ႉ ၶဝ်ၸွႆႈဢၢၼ်ႇ ၸင်ႇဢွၵ်ႇမႃးလႆႈဢေႃႈ။ မိူၼ်ၸိူင်ႉၼင်ႇ ပိုၼ်းၽမႃႉၵေႃႈ လႆႈၵႂႃႇႁႃတီႈၼၼ်ႈၵူၺ်းၼင်ႇၵဝ်ႇ။ ဢေႃႈ မၼ်းၸႂ်ႈဝႃႈ ၶဝ်တႅမ်ႈဝႆႉဢမ်ႇမီး၊ ဢၼ်ၶဝ်တႅမ်ႈဝႆႉၵေႃႈ ဢမ်ႇမီး မိူၼ်ၵၼ်တင်းႁဝ်းယဝ်ႉ။ မၼ်းၵေႃႈလူဝ်ႇႁႃၼႂ်းၼၼ်ႉ ဢွၵ်ႇမႃးၵူၺ်းၼင်ႇၵဝ်ႇ။ ၵေႃႈ ၽႂ်ၵေႃႈသမ်ႉ တေတႅမ်ႈလွင်ႈၽမႃႉဝႃႈ တေတႅမ်ႈလွင်ႈတႆးဝႃႈ ၸိူင်ႉၼၼ် မၼ်းဢမ်ႇမီး။ ဢေႃႈ မၼ်းတႅမ်ႈၵႂႃႇႁေလႄႈ သေတီႈၵႂႃႇပႃးလွင်ႈတႆး တေလႆႈႁႃဢွၵ်ႇမႃး။ ဢေႃႈ ပႆႇမၼ်းတႅမ်ႈၵႂႃႇႁေလႄႈ သေတီႈ ပီႈၼွင်ႉတႆးမႃးဢႅဝ်ႇၼႆ မၼ်းၸင်ႇဢဝ်ဢွၵ်ႇမႃးၸိူင်ႉၼၼ်။ ဢေႃႈ မၼ်းယၢပ်ႇ။